တေၼႃႈႁိူၼ်းမႂ်ႇ မီးမေႃၸဝ်ႈၵၢင်ႇ ၵူႈယိၼ်းသဝၢင်း ၸဝ်ႈဝဵင်း တီႈၼႃႈပႆထွမ်ႇမႃးတွင်းမႃးယႃႈ သၢႆၶူဝ်ၵႂၢမ်းၶႃႈယွၼ်း ယဝ်ႉၸူးၶႃႈလႄႈၼေႃႈ။ ဢၼ်ၼႆႉၼေႃႈ ယႃႇပေၸႃႉၸႂ်ၶေႃးၼႃႇ ၸႂ်ၶေႃး။ ၸိုင်ဝႃႈ မၼ်းၽဝ်ႇၵေႃႈ ပီႈၼွင်ႉၸဵင်ႇတႃႇ ၸွမ်းဢလူဝ်ႇလူဝ်ႇ ၶဝ်ၽူႈၸၢႆးၼႆႉ ဢမ်ႇၵႃးလႄႈၵေႃႈ ႁဵတ်းၼႃႈၶဝ်ၽၵ်းလဵင်ႉၶဝ် ၸွမ်းဝၢၼ်ႈၼႆႉၼေႃႈ။ ဢၼ်ၼႆႉၼႆၵေႃႈ ၸင်ႇဝႃႈၼေႃႈ ၵေႃႈပၼ် ယင်းၽူႈၸဝ်ႈႁၼ်ၼမ်ပဵင်းသူၼ်ၸႂ်ၵေႃႈ ဢေႃႈ ၵေႃႈပဵၼ်လုၵ်ႈမေးပီႈသႅင်ၸၢင်ႈႁေႃ ႁႂ်ႈႁၢင်ႈလဝ်ႈသမ်ႉပေႃးဝႃႈ ပဵၼ်ၵႃႈတႃႇၼႆၼေႃႈ သမ်ႉပေႃးဝႃႈ ပႆႇႁႄႉပျေႃႇ ဢလေႃး တေလႆႈႁဵတ်းၸိူင်ႉႁိုဝ်ၼင်ႇ လေႃးၵလေႃးၵီႈ လေႃးၵမႃႇတီႈ လေႃးၵီႈမႃႇၵွင် ဢႃႇယုင်ႇၶဝ်ၽူႈၸၢႆးၼႆႉ မၼ်းလူၼ်ႉမၼ်းလႄႈ ပေႃးဝႃႈဢဝ်လုၵ်ႈမေးၼွႆႉၼႃႇ ဢမ်ႇၵူဝ်ႁႃၼႃႇ လႆႈၵိၼ်ၶဝ်ႈၵပ်းၵိူဝ်ဝႃႈတီႈပိူၼ်ႈၼႃႇ။ ၸိုင်ဝႃႈၼႆၵႂႃႇ ၵူၼ်းၸၢႆးၶႂ်ႈလႆႈမေးၼွႆႉၼႆႉတႄႉၼႃႇ ၵွပ်ႈပိူဝ်ႈမီးငိုၼ်းၵိုၼ်းၼမ် မီးႁႅင်းၶႃႈၼႃႇ ပီႈၼွင်ႉပၢင်လႅင်းၼႆႉ ၶႂ်ႈလႆႈမေးၼွႆႉၵမ်ႈၼမ်ၵၼ်ၼႃႇ ယိၼ်းၶဝ်လဝ်ႈလၢင်းသတၢင်း ပႆႇလႃႇပႃႇပႃႇ ၵူႈလႆႈၵေႃႈၼႃႇ ၶႂ်ႈၼွၼ်းၵႂႃႇမေးၼႂ်းမေးလူင်ၼႆႉ။ ၸင်ႇဝႃႈၵူၺ်းၼႃႇ ဢမ်ႇဢဝ်တိမ်ႇဝႃႈၼင်ႇၵဝ်ႇ ဢဝ်လႄႈပေႃးပႃးဝႃႇသၼႃႇ လွင်ႈၵဵတ်ႇသုင်သွင် ၵူၺ်းၵႃႈၵူႈလႆႈႁၢမ်း ၸိုင်ႁိုၼ်ၸွမ်းၼႂ်းၵုၼ်ထွင်ထွင် ဝႃႈမိူဝ်းၵႂႃႇၸူးလုၵ်ႈမေးလူင် ၵူႈလုၵ်ႈမေးၸဝ်ႈႁၢမ်ႈပၼ်ၸဝ်ႈၼွၼ်းႁိူၼ်း။ ၸင်ႇဝႃႈၼႆၵေႃႈ ၶႅမ်ႉၵႃႈၶီႈၶႃႈ ဝႃႇသၼႃႇသမတႃႇ သူၽူႈၸၢႆးၼႆႉ ဢမ်ႇငၢႆႈၶႃႈၼႃႇၵူၺ်းၼႃႇ ၼေႃႈ။ မိူဝ်ႈလဵဝ်ၼႆႉ ၼႆႉၵႃႈပၢၼ်သႃႇသၼႃႇ တူၵ်းၶိုင်ႈယဝ်ႉၼေႃႈ ၵႃႈပၢၼ်ၼႃႈမိင်း ၽူႈယိင်းႁႃၶဝ်ႈႁႃငိုၼ်း။ မီးသပိုၼ်း ၶိူဝ်းလွင်ႈမီးၼွႆႉလူင်ၼႆႉၼႃႇ ၸဝ်ႈႁဝ်းၶႃႈ သမ်ႉပဵၼ်ၵႂၢင်ႈၶႃႈ ပီႈသႅင်ၸၢင်ႈၼေႃႈ။ ဢၼ်ၼၼ်ႉ လုၵ်ႈမေးၼွႆႉလူင်ၼႆႉ မီးသပိုၼ်းၼႃႇ တႃႇဝႃႈ ဢၼ်ၼၼ်ႉ ပေႃးဝႃႈတေၶႂ်ႈၼႄသပိုၼ်း ယႃႇတႃႇဝႃႈၼႆၵေႃႈ မၼ်းၵေႃႈလႆႈလႆႈလၢင်ႇ ဢမ်ႇတၢင်ႇသူပ်းသုမ်းၵႂၢမ်းၼမ်ၶႃႈယဝ်ႉၼႃႇ။ ၸင်ႇဝႃႈၼႆၵႂႃႇ ပိူၼ်ႈပေႃးဝႃႈ သွင်ၽူႈတင်းမေးတင်းပီႈၼၢင်းသႅင်ၸၢင်ႈႁဝ်းၶဝ် ယူႇၸွမ်းၵၼ်ဝႃႈ ပေႃးၸၢင်ႈပဵၼ်သထေးပွႆးၸႃးၶႃႈယဝ်ႉ ပေႃးၸၢင်ႈပဵၼ်ၸဝ်ႈလုတ်ႈၸဝ်ႈၵႃးပၢင်လႅင်းၶႃႈဝႃႈၼႃႇ။ ၼႆၵေႃႈ ၸႃႇတႃႇ ပေႃးၸၢင်ႈၶိုၼ်ႈယူႇၸိုၼ်ႈၶျၢမ်းသႃႇဝႃႈ ၸႃႇတႃႇၶိုၼ်ႈမၢၵ်ႇဢဵၼ်လႅၵ်ႈလႅၵ်ႈလႆႈၶမ်းၶႂၢင် ပေႃးဢဝ်မေးၼွႆႉတဵမ်ၵူၼ်းၼႆႉ ၸႃႇတႃႇၸဝ်ႈၶိုၼ်ႈဝႆႈႁေႃလူင်းၽၢၼ်ဝႃႈမၼ်းၽၢၼ်ၼႃႇ။ ၸင်ႇဝႃႈ မိူဝ်ႈလဵဝ်ၼႆႉ တီႈပီႈၼၢင်းၸၢင်ႈ ၽူႈၵေႃႈငဝ်ႈႁိူၼ်း ပီႈၼၢင်းၸၢင်ႈႁဝ်းၸဝ်ႈ ပိူၼ်ႈၸၢင်ႈပဵၼ်သထေး ၶီႇလူတ်ႉၶီႇၵႃးယူႇၵႂႃႇလႆႈၵေႃႈ ဢမ်ႇၸႂ်ႈ ဢမ်ႇလႆႈပႆလိၼ်လႃးလႃး ၵူၼ်းၼွင်ႉမိူဝ်းၼႃႈမႃး တေပူႇဢဝ်ထႅင်ႈမေးၼွႆႉမႂ်ႇမႂ်ႇ ၵူႈလႆႈႁဵတ်းႁႆႈႁဵတ်းၵၢၼ်ၼႃႇ ၽၢၼ်ဢိူဝ်ႈမဵဝ်းၼႆႉ မၼ်းပဵၼ်တိုၼ်း ၽၢၼ်ဢိူဝ်ႈမဵဝ်းၼႆႉ မၼ်းပဵၼ်လႆႈမီးၶဝ်ႈမီးငိုၼ်း။ ၸင်ႇဝႃႈ ပီႈၼၢင်းၸၢင်ႈ ၶီႈၶျွင်းၶီႈၶႃႈ တႃႇယႃႇၵႃႈၼႆႉ ၼိုင်ႈၵွၼ်ႇၶႃႈလူးလႄႈ မီးမေႃၸဝ်ႈၵႂၢမ်းၶႆႈၵႂႃႇၵေႃႈ ထုၵ်ႇၸႂ်မီးၵေႃႈ ဢမ်ႇလီၸႂ်ၽိုင်ႈဝႃႈၼႃႇ။ ၼႆၵႂႃႇတွၼ်ႈတႃႇပီႈၼၢင်းၸၢင်ႈၼႆၵေႃႈ ၵူဝ်ဢမ်ႇၵႂႃႇထုၵ်ႇ ၸႂ်တီႈၼႃႈပေႃႈႁိူၼ်းပီႈၼၢင်းၸိုင် ၸၢင်ႈၶဝ်ၼၼ်ႉၶိုၼ်းလိုပ်ႈလမ်ၵႂႃႇသေလႄႈ မိူဝ်းၶိုၼ်း မႃး မႃး မႃးၼႆႉ ၸူမ်းၼမ်ၼမ်ၶႃႈ ဢေႃႈၶႃႈ။ ငိုၼ်းၼႃႈပီႈၼၢင်းၸၢင်ႈႁဝ်း ၶႃႈပၼ်ၶႃႈမႃးၼႆႉ ၸွမ်းတီႈလႆႈပီႈၼၢင်းၸၢင်ႈ ႁဝ်းလႆႈမႃးမိူဝ်ႈၼႆႉ ၵိုဝ်းႁူႉၸၵ်းၵႃႈမိူဝ်ႈၵမ်းၵႆၵူၺ်းၵေႃႈ ၸွမ်းၼႆႉၼႃႇၼႃႇ။ ဢလႃးသူၵေႃႈမႃးႁွင်ႉႁဝ်းၵႂႃႇ ၵိၼ်ၶဝ်ႈၽၵ်းတီႈႁိူၼ်းပေႃႈၵူၼ်းထဝ်ႈႁဝ်းၼၼ်ႉၵူၺ်းၵေႃႈ ၸွမ်းၼႆႉၼႃႇၼႃႇ။ ဝၼ်းမႃးမၼ်းဝၢၼ်လႃႈ တီႈမေႃလႆႈၵိၼ်ယမ်းလူင်းၵႂႃႇ ပေႃးလႆႈလိုမ်းပႅတ်ႈတၢင်းၽၢၼ်ၶႃႈယဝ်ႉၼႃႇ။ ၸင်ႇဝႃႈၼႆၵေႃႈ ၸွင်ႇၶိုၼ်းၶၢင်ႈၵူႈလၵ်းၵႂႃႇတၢၼ်ႇယႃႇ ၵႃႈၼႆႉၵူၼ်းပီႈၼၢင်းၸၢင်ႈ ဝႆႉၸႂ်လီလီ ၽီၶဝ်ၸွမ်းတူၺ်း ၽႂ်ဢမ်ႇလီၵေႃႈ ၽီၶဝ်တေလမ်းလူၺ်းၶႃႈၼႃႇ။ ယူႇသေႁင်းၵူၺ်း ၵူႈမၼ်းႁင်းပျေႃႇၼႃႇ ၼႂ်းထုင်ႉလႅင်သႂ်ၼႆႉၼႃႇ။ မိူဝ်ႈၼႆႉ ပီႈၼၢင်းသဵင်ၸၢင်ႈ တၢၼ်ႇတၢၼ်ႇယႃႇယႃႇ ၶိုၼ်းလွင်ႈတၢင်း ၵေႃႉၸၢႆးၶႂ်ႈဢဝ်လုၵ်ႈမေးၼွႆႉ လူဝ်ႇလႄႈၵိၼ်ၼပ်ႉၼႂ်းၸႂ်။ တၢႆလၢႆ